ႁဝ်းႁူႉၸၵ်းတူဝ်လိၵ်ႈၶႄႇယဝ်ႉ ၵမ်းၼႆႉႁဝ်းမႃးတူၺ်းလွင်ႈပဵၼ်မႃးသဵင်ဢွၵ်ႇတူဝ်လိၵ်ႈၸူႉဢိၼ်း ဢၼ်ပဵၼ်သဵင်ႁွမ်တူဝ်လိၵ်ႈၶႄႇၼၼ်ႉၵွၼ်ႇၶႃႈ။ တူဝ်လိၵ်ႈၶႄႇၼၼ်ႉ ပေႃးဝႃႈတေလႆႈတွင်းတၢႆဢဝ်တူဝ်လႂ်တူဝ်ၼၼ်ႉယဝ်ႉၵွၼ်ႇ ၸင်ႇၵွႆႈႁူႉသဵင်ဢွၵ်ႇလိၵ်ႈၶႄႇတူဝ်ၼၼ်ႉၼႆ ၽွင်းတိုၵ်ႉႁဵၼ်းဢဝ်ၼၼ်ႉ မၼ်းတေယၢပ်ႇပူၼ်ႉတီႈ မၼ်းတေယၢပ်ႇႁႅင်းပုၼ်ႈတႃႇလုၵ်ႈဢွၼ်ႇလႄႈ ၵူၼ်းၶိူဝ်းၶႄႇၶဝ်ႁဵၼ်းဢဝ်ၶိုၼ်းၶႃႈၼေႃႈ။ ယွၼ်ႉၼၼ်လႄႈ ၼင်ႇႁိုဝ်တေႁဵၼ်းႁူႉတူဝ်လိၵ်ႈၶႄႇၼၼ်ႉလႆႈငၢႆႈလိူဝ်သေၼၼ်ႉ မိူဝ်ႈပီ 1910 မွၵ်ႈ 110 ပီပူၼ်ႉမႃးၼၼ်ႉၶႃႈၼေႃႈ ၶဝ်ၸင်ႇၶိုၼ်းမႄးႁဵတ်းဢွၵ်ႇမႃးတူဝ်လိၵ်ႈထႅင်ႈမဵဝ်းၼိုင်ႈၶႃႈ။ ႁွင်ႉဝႃႈ ၸူႉဢိၼ်း ၼႆၶႃႈၼေႃႈ။ ႁွင်ႉဝႃႈ ၸူႉဢိၼ်း ၼႆ ပဵၼ်သဵင်ႁွမ်တူဝ်လိၵ်ႈၶႄႇၶႃႈ။ ပိူဝ်ႈတႃႇႁဵတ်းပဵၼ်သဵင်ၵမ်ႉၸွႆႈၽူႈႁဵၼ်း ႁဵတ်းပဵၼ်သဵင်ပိူင်တႅတ်ႈ တႃႇၽိမ်းတႃႇပေႃႉၼႂ်းၶွမ်း ၸၵႂႃႇၸိူဝ်းၼၼ်ႉၶႃႈၼေႃႈ။ ၸူႉဢိၼ်း ၼႆႉ ႁၢင်ႈၽၢင်မၼ်းမိူၼ်ၸိူင်ႉၼႆၶႃႈ လုၵ်ႈႁဵၼ်းတင်းသဵင်ႈၶႃႈ။ ၼႆႉၶႃႈၼေႃႈ ဢၼ်ၼႆႉပဵၼ်တူဝ်မႄႈလိၵ်ႈ ၸူႉဢိၼ်း ၶႃႈၼႆႉ။ ၼႆႉ ပေႃး ၽေႃး မေႃး ၾေႃး ၼႆၶႃႈၼေႃႈ။ ပေႃး ၽေႃး မေႃး ၾေႃး ၼႆႉ ဢၼ်ၼႆႉၶႃႈ ႁၢင်ႈၽၢင်ၽၢႆႇသၢႆႉမိုဝ်းၼႆႉၶႃႈၼေႃႈ ၸိူင်ႉၼႆၶႃႈ။ ၼႆႉပဵၼ်တူဝ်မႄႈလိၵ်ႈ ၸူႉဢိၼ်း ၶႃႈ။ ယဝ်ႉၵေႃႈ တၢင်းတႂ်ႈၼႆႉသမ်ႉပဵၼ်တူဝ်သရႃႉမၼ်းၶႃႈၼေႃႈ။ ဢ ဢႃ ဢီ ဢီ ဢူ ဢူ မၼ်းၶႃႈ တူဝ်သဵင်သရႃႉမၼ်းၶႃႈ ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉပဵၼ်ႁၢင်ႈၸူႉဢိၼ်း ၶႃႈၼေႃႈ။ ႁၢင်ႈၸူႉဢိၼ်း ၼႆႉ တႃႇတေမႃးႁဵတ်းပဵၼ်သဵင်ႁွမ်တူဝ်လိၵ်ႈၶႄႇၶႃႈ။ ပေႃးၵျၢမ်ႇတေႁဵၼ်းဢဝ်ၵမ်းတူဝ်တူဝ်ယဝ်ႉ ၸင်ႇၵွႆႈႁူႉသဵင်ဢွၵ်ႇမၼ်းၼႆ မၼ်းတေယၢပ်ႇပူၼ်ႉတီႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၸင်ႇႁဵတ်းတူဝ်လိၵ်ႈဢၼ်ၼႆႉဢွၵ်ႇၶိုၼ်ႈမႃးၶႃႈ။ တူဝ်မႄႈလိၵ်ႈ ၸူႉဢိၼ်း ၼႆႉ တေမီးတူဝ်မႄႈလိၵ်ႈၵႃႈၶႃႈငႃႈမၼ်း မီးသရႃႉမၼ်း မီးႁၢင်ႈၽၢင်တူၼ်းသဵင်မၼ်း ငၢႆႈမိူၼ်ၸိူင်ႉၼင်ႇလိၵ်ႈတႆး လိၵ်ႈထႆး လိၵ်ႈမၢၼ်ႈ ၸၵႂႃႇၸိူဝ်းၼႆႉၶႃႈၼေႃႈ။ ၸႂ်ႉၶၢဝ်းယၢမ်းႁဵၼ်းမွၵ်ႈ 10 ဝၼ်းပၢႆၼႆႉၵူၺ်းၵေႃႈ ႁူႉမူတ်းယဝ်ႉၶႃႈ။ ပေႃးမေႃတူဝ်မႄႈလိၵ်ႈ ၸူႉဢိၼ်း ၼႆယဝ်ႉၼႆ ပဵၼ်သမ်ႉဝႃႈလိၵ်ႈၶႄႇ ဢၼ်လၢႆးၸႂ်ႉၸႂ်ႉၸိူဝ်းၼၼ်ႉ ၸဝ်ႈၵဝ်ႇဢမ်ႇပႆႇယၢမ်ႈႁဵၼ်း ဢမ်ႇပႆႇယၢမ်ႈႁူႉသဵင်ဢွၵ်ႇမၼ်းၼႆသေတႃႉၵေႃႈ ပေႃးဝႃႈမီးတူဝ်လိၵ်ႈ ၸူႉဢိၼ်း ၼႆႉသႂ်ႇဝႆႉပၼ်ၼႆ ၸဝ်ႈၵဝ်ႇလူဢၢၼ်ႇသဵင်ဢွၵ်ႇလိၵ်ႈၶႄႇတူဝ်ၼၼ်ႉလႆႈပီႈပီႈသႃႇသႃႇၵမ်းလဵဝ်ယဝ်ႉၶႃႈ။ ဢၼ်ၼႆႉႁွင်ႉဝႃႈ ၸူႉဢိၼ်း ၼႆၶႃႈၼေႃႈ။ ဢၼ်ၼႆႉပဵၼ်မိူဝ်ႈ 100 ပီပူၼ်ႉမႃးၼၼ်ႉၶႃႈၼေႃႈ။ ၵမ်းၼႆႉသိုပ်ႇမႃးထႅင်ႈ မိူဝ်ႈမွၵ်ႈ 60 ပီပူၼ်ႉမႃးၼႆႉၶႃႈ။ ၼင်ႇႁိုဝ်ၽၢင်ႁၢင်ႈတူဝ်လိၵ်ႈ ၸူႉဢိၼ်း ၼၼ်ႉ ပေႃးတေလူဢွၵ်ႇငၢႆႈ တႅမ်ႈငၢႆႈ ၸႂ်ႉတိုဝ်းလႆႈငၢႆႈ ၸွမ်းၼင်ႇၵႃႈပၢၼ်မႂ်ႇ ၶဝ်ၸင်ႇၶိုၼ်းမႄးလၢႆႈႁၢင်ႈၽၢင်တူဝ် ၸူႉဢိၼ်း ၼၼ်ႉသေ မႃးၸႂ်ႉတိုဝ်းတူဝ်မႄႈလိၵ်ႈ ရူဝ်ႇမၼ်ႇ ဢၼ်မိူၼ်ၼင်ႇတူဝ်မႄႈလိၵ်ႈဢင်းၵိတ်ႉၼႆႉ တႅၼ်းတၢင်ၶႃႈၼေႃႈ။ လႄႈမႄးလၢႆႈသႂ်ႇပၼ်ၸိုဝ်ႈမႂ်ႇမၼ်းဝႃႈ ၽိၼ်းဢိၼ်း ၼႆသေ မီးႁၢင်ႈၽၢင်ၸိူင်ႉၼႆယဝ်ႉၶႃႈ။ မိူၼ်ၸိူင်ႉၼင်ႇတူဝ်လိၵ်ႈ ဢၼ်ပဵၼ်တူဝ်လိၵ်ႈရူဝ်ႇမၼ်ႇ မိူၼ်ၸိူင်ႉၼင်ႇတူဝ်လိၵ်ႈဢင်းၵိတ်ႉၼႆႉၶႃႈ ၸိူင်ႉၼႆၶႃႈ။ ပေႃး ၽေႃး မေႃး ၾေႃး တိူဝ် ထိူဝ် ၼိူဝ် လိူဝ် ၵိူဝ် ၶိူဝ် ႁိူဝ် ၸိူင်ႉၼႆၶႃႈၼေႃႈ။ မိူဝ်ႈၶဝ်ပႆႇလႅၵ်ႈလၢႆႈ မိူဝ်ႈသဵင်တႄႇသၢင်ႈငဝ်ႈႁၢၵ်ႈမၼ်းၼၼ်ႉ ပဵၼ်ၸူႉဢိၼ်းၼႆႉ ပဵၼ်ၽၢႆႇၼႆႉၶႃႈၼေႃႈ။ တူဝ်လိၵ်ႈၸိူဝ်းၼႆႉၵေႃႈ တင်းတိုၵ်ႉငၢႆႈမိူၼ်တူဝ်လိၵ်ႈၶႄႇယူႇၶႃႈၼေႃႈ။ ဝၢႆးမႃးသမ်ႉၶိုၼ်းလႅၵ်ႈလၢႆႈၸႂ်ႉတိုဝ်းတူဝ်လိၵ်ႈရူဝ်ႇမၼ်ႇၼႆၶႃႈ။ မႄးတၢင်ႇၸိုဝ်ႈမၼ်းဝႃႈ ၽိၼ်းဢိၼ်းၼႆၶႃႈၼေႃႈ။ ဢူဝ်ႇၶေႇ တူဝ်လိၵ်ႈငဝ်ႈႁၢၵ်ႈမၼ်းဝႃႈ ၸူႉဢိၼ်း ဝၢႆးမႃးလႅၵ်ႈလၢႆႈပဵၼ် ၽိၼ်းဢိၼ်းၼႆၶႃႈ။ ၵူၺ်းၵႃႈ တိုၵ်ႉၸႂ်ႉတိုဝ်းၼင်ႇၵၼ်ၶႃႈၼေႃႈ။ ၸႂ်ႉတိုဝ်းၼင်ႇၵၼ် ယဝ်ႉၵေႃႈ မိူင်းလႂ်ၸႂ်ႉတိုဝ်းလႂ်ၼႆ ၵမ်းၵူႈသွင်ၵႆႉၼႆ သပ်းလႅင်းၼႄထႅင်ႈၶႃႈ။ လိၵ်ႈၶႄႇမၼ်းၵေႃႈ ႁဝ်းမီးသွင်မဵဝ်းၶႃႈၼေႃႈ။ မီးတူဝ်တဵမ် တူဝ်ယေႃႉ။ ယဝ်ႉၵေႃႈ ဢၼ်ပဵၼ်သဵင်ႁွမ်တူဝ်လိၵ်ႈၶႄႇၼႆႉၵေႃႈ မီးသွင်မဵဝ်းၶႃႈၼေႃႈ။ မီးၸူႉဢိၼ်း လႄႈ ၽိၼ်းဢိၼ်းၶႃႈ။ ဢူဝ်ႇၶေႇ လုၵ်ႈႁဵၼ်းၶဝ် ပွင်ႇၸႂ်ယဝ်ႉၶႃႈၼေႃႈ။ သဵင်ႁွမ်တူဝ်လိၵ်ႈၶႄႇၼႆႉ တႃႇႁႂ်ႈၽူႈလဵပ်ႈႁဵၼ်းလိၵ်ႈၶႄႇၶဝ် ႁဵၼ်းလႆႈငၢႆႈ ႁူႉသဵင်ဢွၵ်ႇလိၵ်ႈၶႄႇတူဝ်ၼၼ်ႉၵႂႃႇၸွမ်း။ ယဝ်ႉၵေႃႈ တေဢၢၼ်ႇဢွၵ်ႇသဵင်လိၵ်ႈၶႄႇတူဝ်ၼၼ်ႉလႆႈ ပီႈပီႈသႃႇသႃႇ ၵမ်းသိုဝ်ႈၶႃႈၼေႃႈ။ ပေႃးႁဝ်းမေႃ ၽိၼ်းဢိၼ်း ၸူႉဢိၼ်း မၼ်းၼႆယဝ်ႉၶႃႈ။ ဢူဝ်ႇၶေႇ ၵွပ်ႈၼၼ်လႄႈ သဵင်ႁွမ်တူဝ်လိၵ်ႈၶႄႇၼႆႉ မီးၵႂႃႇသွင်မဵဝ်းပႅတ်ႈၶႃႈၼေႃႈ။ ၼိုင်ႈ ႁွင်ႉဝႃႈ ၸူႉဢိၼ်းၼႆ ပဵၼ်ၶွင်ပၢၼ်ၵဝ်ႇၶႃႈ။ မၢႆသွင်ၼၼ်ႉ သမ်ႉႁွင်ႉဝႃႈ ၽိၼ်းဢိၼ်းၼႆ ၼႆႉသမ်ႉပဵၼ်ၶွင်ပၢၼ်မႂ်ႇၶႃႈၼေႃႈ။ ၽိၼ်းဢိၼ်း ၸူႉဢိၼ်းၼႆႉ လိူဝ်သေဢဝ်ဝႆႉတႅၵ်ႈသဵင်ဢွၵ်ႇလိၵ်ႈၶႄႇၵူႈတူဝ်တူဝ်ယဝ်ႉၼႆ သင်ဝႃႈႁဝ်းၶႂ်ႈတႅမ်ႈ ၶႂ်ႈပေႃႉလိၵ်ႈၶႄႇ ၶႂ်ႈၽိမ်းလိၵ်ႈၶႄႇ ၼႂ်းၶွမ်း ၼႂ်းၾူၼ်းႁဝ်း သၵႂႃႇၸိူဝ်းၼႆႉၵေႃႈ ႁဝ်းတေလႆႈၸႂ်ႉၽိၼ်းဢိၼ်းၼႆသေ ပေႃႉၽိမ်းၵူၺ်း တူဝ်လိၵ်ႈၶႄႇၼၼ်ႉ တေဢွၵ်ႇမႃးပၼ်ၶႃႈၼေႃႈ။ ပေႃးတေပေႃႉဢဝ်တူဝ်လိၵ်ႈၶႄႇမၼ်းၵမ်းသိုဝ်ႈၼႆ ၵူၼ်းႁဵတ်းၶီးပွတ်ႉမၼ်းၼႆႉ လူဝ်ႇလႆႈႁဵတ်းတုမ်ႇၼဵၵ်းမၼ်း 2-3,000 တုမ်ႇတႄႉၵေႃႈ တေဢမ်ႇၸႂ်ႈလၢႆးမၼ်းယဝ်ႉၶႃႈၼေႃႈ။ သင်ဝႃႈသမ်ႉႁဵတ်းတုမ်ႇၼဵၵ်းၶိတ်ႇမၼ်းဝႆႉပၼ်သေ ႁႂ်ႈၽိမ်း ႁႂ်ႈပေႃႉၶိတ်ႇမၼ်းလၢႆလၢႆၵမ်းသေ ၸင်ႇလႆႈလိၵ်ႈၶႄႇၼိုင်ႈတူဝ်ၼၼ်ႉၵေႃႈ တေလႆႈၸႂ်ႉၶၢဝ်းယၢမ်းၼမ်ထူၼ်ႈ ပႆႇၸႂ်ႉၵၢၼ်မၼ်းထႅင်ႈၶႃႈၼေႃႈ။ ၵွပ်ႈၼၼ်လႄႈ ၸင်ႇၸႂ်ႉတူဝ်ၽိၼ်းဢိၼ်းမၼ်းၼႆႉသေ ပေႃႉၽိမ်း တဵၵ်းၼိုင်ႈၵမ်းသွင်ၵမ်းၵူၺ်းၵေႃႈ လိၵ်ႈၶႄႇဢွၵ်ႇမႃးပဵၼ်တူဝ်ပဵၼ်တူဝ် ပဵၼ်ၶေႃႈယဝ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၵူၼ်းၶႄႇၶဝ်ၵေႃႈလီ တၢင်ႇၶိူဝ်းၵေႃႈလီ ၽႂ်သေဢမ်ႇဝႃႈ ပေႃးတေႁဵၼ်းတူဝ်လိၵ်ႈၶႄႇၼႆ တေလႆႈႁဵၼ်းႁူႉ ၸူႉဢိၼ်း ၽိၼ်းဢိၼ်း သဵင်ႁွမ်တူဝ်လိၵ်ႈၶႄႇမၼ်းၼႆႉ ဢွၼ်တၢင်းၵွၼ်ႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းႁႃးၵေႃႈ တေလႆႈႁဵၼ်းဢၼ်ၼၼ်ႉၵႂႃႇဢွၼ်တၢင်းၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းႁူႉၸၵ်း တီႈမႃးတီႈၵႂႃႇၶွင်လိၵ်ႈၶႄႇ တူဝ်တဵမ်တူဝ်ယေႃႉ လႄႈ သဵင်ႁွမ်တူဝ်လိၵ်ႈၶႄႇ တူဝ်ၸူႉဢိၼ်း တူဝ်ၽိၼ်းဢိၼ်းယဝ်ႉၼႆ ၵမ်းၼႆႉ ႁဝ်းမႃးတူၺ်း ၵႂၢမ်းလၢတ်ႈၶႄႇၶဝ်ၼၼ်ႉ သမ်ႉမီးလၢႆမဵဝ်းၼႆၶႃႈ။ ၽႃႇသႃႇၵႂၢမ်းလၢတ်ႈၶႄႇ ဢၼ်ယႂ်ႇယႂ်ႇ ဢၼ်ပိူၼ်ႈႁူႉၸၵ်းတင်းၵမ်ႇၽႃႇၼႆႉတႄႉ မီးယူႇသွင်မဵဝ်းၵူၺ်းၶႃႈ။ ၽႃႇသႃႇၶႄႇမၢႆၼိုင်ႈၼၼ်ႉ ႁွင်ႉဝႃႈ ႁၢၼ်ႇယုၺ်ႇ ၼႆၶႃႈၼေႃႈ။ ဢၼ်ပဵၼ်ၽႃႇသႃႇၸၢဝ်းၶိူဝ်းႁၢၼ်ႉၼၼ်ႉယဝ်ႉၶႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ 普通话 ၼႆၶႃႈၼေႃႈ 普通话။ ဢမ်ႇၼၼ်ၵေႃႈ ႁွင်ႉဝႃႈ ၸုင်းဝုၼ်ႇ ၼႆၵေႃႈႁွင်ႉၶႃႈ။ ၸိုဝ်ႈၽၢႆႇဢင်းၵိတ်ႉမၼ်းသမ်ႉ ၵႂၢမ်းၶႄႇမၢႆၼိုင်ႈ ၽႃႇသႃႇၶႄႇမၢႆၼိုင်ႈၼႆႉ Mandarin Chinese ၼႆၶႃႈၼေႃႈ။ ၵႂၢမ်းၶႄႇမၼ်ႇတရိၼ်ႇ ၼႆၶႃႈ။ ထႆးၶဝ်သမ်ႉႁွင်ႉဝႃႈ ၽႃႇသႃႇၸိၼ်းၵၢင် ၼႆၶႃႈၼေႃႈ။ မၢၼ်ႈၶဝ်ႁွင်ႉဝႃႈ ကမ္ဘာ့သုံးတရုတ်စကား ၼႆၶႃႈၼေႃႈ။ တႆးႁဝ်းၵေႃႈ တေႁွင်ႉဝႃႈ ၵႂၢမ်းၶႄႇၵၢင် ၼႆၵူၺ်းယဝ်ႉၶႃႈၼေႃႈ။ ၵႂၢမ်းလၢတ်ႈၽႃႇသႃႇၶႄႇမၢႆၼိုင်ႈ ၵႂၢမ်းၶႄႇၵၢင်ၼႆႉ ၸႂ်ႉတိုဝ်းၼႂ်းၸိုင်ႈမိူင်းၶႄႇၽႅၼ်ႇလိၼ်ယႂ်ႇ ၼႂ်းမိူင်းၶႄႇထႆႇဝၼ်း ၼႂ်းမိူင်းသိင်ႇၵပူဝ်ႇ လႄႈ ၸႂ်ႉတိုဝ်းၸွတ်ႇတူဝ်ႈတင်းၵမ်ႇၽႃႇ လႄႈ ပဵၼ်ၵႂၢမ်းၶႄႇဢၼ်ပိူၼ်ႈႁဵၼ်းသွၼ်ဢဝ်ယူႇ ၵူႈတီႈၵူႈမိူင်းမိူင်း လႄႈ ပဵၼ်ဢၼ်ႁဝ်းႁဵၼ်းဢဝ်ယူႇၼႆယဝ်ႉၶႃႈ။ ၵွပ်ႈၼၼ်လႄႈ ၸင်ႇႁွင်ႉဝႃႈ ၵႂၢမ်းၶႄႇၵၢင် ၼႆယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း ၵႂၢမ်းလၢတ်ႈၽႃႇသႃႇၶႄႇမၢႆသွင်ၼၼ်ႉသမ်ႉ ႁွင်ႉဝႃႈ 广东话 ၼႆၶႃႈၼေႃႈ။ 广东话 ၸိုဝ်ႈၸႄႈတွၼ်ႈၵႂၢင်ႇတုင်းၶႃႈၼေႃႈ။ 话 ၵေႃႈပဵၼ်ၽႃႇသႃႇ ပဵၼ်ၵႂၢမ်းလၢတ်ႈၶႃႈ။ 广东话 ၼႆၵေႃႈ ပွင်ႇဝႃႈ ၽႃႇသႃႇၵႂၢင်ႇတုင်း ၼႆၶႃႈ။ ၸိုဝ်ႈၽၢႆႇဢင်းၵိတ်ႉမၼ်းသမ်ႉ ႁွင်ႉဝႃႈ Cantonese ၼႆၶႃႈၼေႃႈ။ Cantonese ၼႆၶႃႈ။ Cantonese ၼႆၵေႃႈ ပွင်ႇဝႃႈ ၵႂၢမ်းၶႄႇၵႂၢင်ႇတုင်းၼၼ်ႉယဝ်ႉၶႃႈ။ ၵႂၢမ်းၶႄႇၵႂၢင်ႇတုင်းၼႆႉ ၸႂ်ႉတိုဝ်းဝႆႉယူႇ ၼႂ်းၸဵင်ႇၸၢၼ်းဝၼ်းဢွၵ်ႇ ၶွင်ၸိုင်ႈမိူင်းၶႄႇ ၼႂ်းၸႄႈတွၼ်ႈၵႂၢင်ႇတုင်းၼၼ်ႉၶႃႈၼေႃႈ။ ၵေႃႈမၼ်းလုၵ်ႉ 广东话 ၵေႃႈမၼ်းလုၵ်ႉမႃးတီႈၸိုဝ်ႈၸႄႈတွၼ်ႈၼၼ်ႉယဝ်ႉၶႃႈ။ ၸႄႈတွၼ်ႈၵႂၢင်ႇတုင်းၼႆႉ 广东省 ၼႆၶႃႈ။ ၸႄႈတွၼ်ႈၵႂၢင်ႇတုင်းၼႆႉၵေႃႈ မိူၼ်ၸိူင်ႉၼင်ႇ ၶႄႇၵုၼ်ႁွင်ႇၵွင်ႇၶဝ် ၵုၼ်မႃႇၵဝ်ႉၶဝ် ၵုၼ်မႃႇၵဝ်ႉၼႆႉ ၶႄႇၵေႃႈႁွင်ႉဝႃႈ 澳门 ၼႆၶႃႈၼေႃႈ။ ၶႄႇၸိူဝ်းၼႆႉၶႃႈ။ ယဝ်ႉၵေႃႈ ၵူၼ်းၼႂ်းၸႄႈတွၼ်ႈၼႆႉ ၶဝ်တေၸႂ်ႉၵႂၢမ်းၶႄႇ ၽႃႇသႃႇၵႂၢင်ႇတုင်းၼႆၶႃႈၼေႃႈ။ လိၵ်ႈမၼ်းသမ်ႉၼႆ ၶဝ်တေၸႂ်ႉတိုဝ်းလိၵ်ႈၶႄႇတူဝ်တဵမ်ၶႃႈ။ လိၵ်ႈၶႄႇတူဝ်တဵမ် လိၵ်ႈၶႄႇပၢၼ်ၵဝ်ႇၼၼ်ႉၶႃႈၼေႃႈ။ ၶဝ်ဢမ်ႇၸႂ်ႉတိုဝ်းလိၵ်ႈၶႄႇတူဝ်ယေႃႈ မိူၼ်ၸိူင်ႉၼင်ႇ ၼႂ်းမိူင်းၶႄႇၽႅၼ်ႇလိၼ်ယႂ်ႇ ၼႂ်းၸိုင်ႈမိူင်းၶႄႇလူင်ၼၼ်ႉၶႃႈ။ တီႈတႄႉမၼ်းၵေႃႈပဵၼ်ၼႂ်းမိူင်းၶႄႇမိူၼ်ၵၼ်ၵူၺ်းၶႃႈၼေႃႈ။ ၵႂၢင်ႇတုင်းၼၼ်ႉၵေႃႈ ၵူၺ်းၵႃႈမၼ်းပဵၼ်ၸႄႈတွၼ်ႈၼိုင်ႈႁင်းမၼ်းၵူၺ်း ၸိူင်ႉၼၼ်ၶႃႈ။ ယဝ်ႉၵေႃႈ ၶဝ်သမ်ႉလၢတ်ႈၵႂၢမ်းၶႄႇၵႂၢင်ႇတုင်းၼႆၶႃႈၼေႃႈ။ ႁူဝ်ၵူၼ်းၶႄႇဢၼ်ၸႂ်ႉတိုဝ်းၵႂၢမ်းလၢတ်ႈၽႃႇသႃႇၶႄႇၵႂၢင်ႇတုင်းၼႆႉ တေမီးယူႇလၢၼ်ႉပွင်မၼ်း မွၵ်ႈ 112 လၢၼ်ႉၼႆၶႃႈၼေႃႈ။ ပေႃးမႃးတႅၵ်ႈၵၼ်တင်းၵူၼ်းဢၼ်ၸႂ်ႉတိုဝ်းၵႂၢမ်းၶႄႇၵၢင်ၼၼ်ႉၵေႃႈ တေၸပ်းၽိတ်းမၼ်းၵူၺ်းၶႃႈ။ တွၼ်ႈတႃႇၵႂၢမ်းၶႄႇဢၼ်လိူဝ်သေသွင်မဵဝ်းၼႆႉယဝ်ႉတႄႉ မၼ်းတေမီးထႅင်ႈယူႇ ၵူၺ်းၵႃႈမၼ်းပဵၼ်ၵႂၢမ်းၶႄႇပိုၼ်ႉတီႈ ၶႄႇဢွၼ်ႇၶႄႇဢိတ်းၵူၺ်း ႁဝ်းဢမ်ႇတၢပ်ႈလူဝ်ႇႁူႉၸၵ်း ဢမ်ႇတၢပ်ႈလူဝ်ႇလၢတ်ႈထိုင်ၸိုဝ်ႈမၼ်းယဝ်ႉၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈပဵၼ် လွင်ႈတီႈမႃးတီႈၵႂႃႇၶွင်ၵႂၢမ်းလၢတ်ႈလႄႈလိၵ်ႈလၢႆးၽႃႇသႃႇၶႄႇၶႃႈ။ ဢူဝ်ႇၶေႇ ၵမ်းၼႆႉႁဝ်းႁူႉၸၵ်းလွင်ႈတီႈမႃးတီႈၵႂႃႇၶွင်လိၵ်ႈၶႄႇ ၵႂၢမ်းၶႄႇလႄႈၵူၼ်းၶိူဝ်းၶႄႇၶဝ် တၼ်းတၼ်းမၼ်းယဝ်ႉၶႃႈၼေႃႈ။ သိုပ်ႇၼႆႉၵႂႃႇ ႁဝ်းမႃးတႄႇၸႃႉႁဵၼ်းၶၵ်ႉတွၼ်ႈထီႉၼိုင်ႈ ၵၢၼ်ႁဵၼ်းၽိၼ်းဢိၼ်းလိၵ်ႈၶႄႇႁဝ်းၼႆႉၵွၼ်ႇၶႃႈ။ ၽိၼ်းဢိၼ်းၼႆႉပဵၼ်တူဝ်ႁွမ်သဵင်ၶွင်တူဝ်လိၵ်ႈၶႄႇၶႃႈၼေႃႈ။ ၽႂ်သေၵေႃႈယဝ်ႉ တႃႇတေမႃးႁဵၼ်းတူဝ်လိၵ်ႈၶႄႇၼၼ်ႉ တေလႆႈႁဵၼ်းၽိၼ်းဢိၼ်းမၼ်းၵႂႃႇဢွၼ်တၢင်းၶႃႈၼေႃႈ။